သူင်ထိုင် ပီႈၼွင်ႉၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ဝၼ်းလႅင်းသႂ်မိူင်းသူ ထႅင်ႈၵမ်းၼိုင်ႈၶႃႈ။ သင်ဝႃႈ ၶဝ်ႈမႃးယဝ်ႉၼႆ ယႃႇပေလိုမ်း တဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈဢေႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆး မိူၼ်ၸိူင်ႉၼင်ႇဝႃႈ မႅတ်ႉသဵၼ်ႇၵျႃႇ ၶေႃႈၵႂၢမ်း ၾဵတ်ႉပုၵ်ႉႁဝ်းၶႃႈၼၼ်ႉၼေႃႈ၊ ၾဵတ်ႉပုၵ်ႉ မႅတ်ႉသဵၼ်ႇၵျႃႇၼေႃႈ။ မိူၼ်ၸိူင်ႉဝႃႈ ပေႃးႁဝ်းၶႃႈ ဢပ်ႉတဵတ်ႉယဝ်ႉၼႆ မၢင်ၵေႃႉ မၼ်းတေဢမ်ႇသူင်ႇသဵင်လႆႈ ဢမ်ႇသိုပ်ႇၽူင်းႁႃ ဢမ်ႇသိုပ်ႇလႆႈ ၸိူင်ႉၼႆၶႃႈၼေႃႈ၊ ဢမ်ႇထူဝ်းႁႃၵၼ်လႆႈ ၸိူင်ႉၼၼ်ၶႃႈၼေႃႈ။ မၼ်းတေမီးပၼ်ႁႃ ၸိူင်ႉၼၼ် ၵမ်ႈၼမ်ၼမ်ၶႃႈၼႃႈ။ ယွၼ်ႉၼၼ် မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးၽုၺ်ႇၶိုၼ်းမၼ်းၶႃႈၼေႃႈ။ တေဢမ်ႇလႆႈၵႂႃႇၸူးသႅင်ၸူးၸဝ်ႈလၢၼ်ႉမၼ်း တေဢမ်ႇလႆႈသဵင်ႈငိုၼ်းၶႃႈၼႃႈ။ ႁဵတ်းဢဝ်ႁင်းၵူၺ်းႁဝ်းၵေႃႈလႆႈၼႆၶႃႈၼေႃႈ။ ပႂ်ႉဢွၼ်ၵၼ်ၵႂႃႇလဵပ်ႈႁဵၼ်းၸွမ်းၵၼ်ၶႃႈ။ ယဝ်ႉၵေႃႈ ၶလိပ်ႉၼႆႉ ၶႃႈႁဵတ်းၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၼႆၶႃႈၼေႃႈ။ သင်ဝႃႈႁူႉယဝ်ႉမေႃယဝ်ႉၼႆၵေႃႈ ၶၢမ်ႈပူၼ်ႉၵႂႃႇလႆႈယူႇၶႃႈ။ ပေႃးၼၼ် ႁဝ်းၶႃႈလဵပ်ႈႁဵၼ်းၸွမ်းၵၼ်ၶႃႈ။ သင်ဝႃႈႁွတ်ႈမႃးတီႈၼႃႈၽူင်းႁဝ်းၶႃႈၼႆ ၶဝ်ႈၵႂႃႇတီႈၼႂ်း ပလေးသတူဝ်းၼႆႉၵွၼ်ႇၶႃႈၼေႃႈ။ တေၵၼ်ၼႄဝႃႈ မၼ်းပဵၼ်ၸိူင်ႉႁိုဝ်ၼႆၼေႃႈ။ ႁဝ်းမႃးတႅမ်ႈႁႃ ၾဵတ်ႉပုၵ်ႉ မႅတ်ႉသဵၼ်ႇၵျႃႇ ၼႆ တီႈၼႆႈၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼႆၼႆ မၼ်းတေၸႂ်ႉဢပ်ႉတဵတ်ႉၶႃႈၼေႃႈ။ ဝၢႆးသေႁဝ်းၶႃႈ ဢပ်ႉတဵတ်ႉထႅင်ႈၵမ်းၼိုင်ႈယဝ်ႉၼႆ ပေႃးဝႃႈႁဝ်းၶႃႈၵႂႃႇၽုၺ်ႇ ပေႃးဝႃႈႁဝ်းၶႃႈၽုၺ်ႇတူၺ်း တူဝ်ၼႆႉၶႃႈၼႃႈ။ ပေႃးႁဝ်းၶႃႈၽုၺ်ႇႁႄ သူင်ႇသဵင်ၵႂႃႇႁႃတႆးၵေႃႉၵေႃႈဢမ်ႇလႆႈ ထူဝ်းၵေႃႈဢမ်ႇလႆႈၼႆၶႃႈၼေႃႈ။ မၼ်းတေမီးပၼ်ႁႃ ၸိူင်ႉဢၼ်တေမႃးလၢတ်ႈၼႄၼႆႉၼႆၼေႃႈ။ ပၼ်ႁႃမၼ်းတေမႃးၸွမ်းလင်ၸိူင်ႉၼၼ်ၶႃႈၼႃႈ။ တေဢမ်ႇလႆႈၵႂႃႇၸူးလၢၼ်ႉ တေဢမ်ႇလႆႈၵႂႃႇသဵင်ႈငိုၼ်း ႁဵတ်းဢဝ်ၵူၺ်းႁဝ်းၵေႃႈလႆႈၼႆၶႃႈၼေႃႈ။ ၶဝ်ႈမႃးၼႂ်းၼႆႉၶႃႈ ၶဝ်ႈမႃးၼႂ်းၵၢၼ်တင်ႈၶႃႈၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈတူဝ်ဢႅပ်ႉၼႆႉၶႃႈၼေႃႈ။ တူဝ်ဢႅပ်ႉတူဝ်ၼႆႉၶႃႈ ၼႆႉၶႃႈၼေႃႈ။ ပေႃးယူႇတူဝ် ဢဝ်ၶိုၼ်ႈမႃးမွၵ်ႈၼႆႉၼႆ တေပဵၼ်တၢင်းၼိူဝ်သုတ်းၼႆႉၶႃႈၼေႃႈ။ ၶဝ်ႈမႃးတီႈဢႅပ်ႉ ယဝ်ႉၵေႃႈ ၶဝ်ႈၵႂႃႇႁႃ မႅတ်ႉသဵၼ်ႇၵျႃႇၶႃႈၼႃႈ။ ၶဝ်ႈၵႂႃႇႁႃၶေႃႈၵႂၢမ်းၾဵတ်ႉပုၵ်ႉႁဝ်းၶႃႈၼေႃႈ။ လိူၼ်ႈၶိုၼ်ႈႁႃၶေႃႈၵႂၢမ်းၾဵတ်ႉပုၵ်ႉႁဝ်းၶႃႈ တေယူႇတီႈလႂ်ၼႃႇ။ ၼႆႉၶႃႈၼႃႇ ၶဝ်ႈၵႂႃႇၼႂ်းၶေႃႈၵႂၢမ်းၼႆႉၶႃႈၼေႃႈ။ တဵၵ်းၶဝ်ႈၼၼ်ႉၼႆႉၶႃႈ။ ပေႃးၶဝ်ႈမႃးတီႈၼႆႈၼႆ မႃးတီႈၼႆႈၶႃႈၼေႃႈ။ ၶဝ်ႈမႃးၽုၺ်ႇပၼ်တီႈၼႆႈၶႃႈၼေႃႈ။ ၼႆႉၶႃႈ ပေႃးဝႃႈဢမ်ႇပႆႇလႆႈၽုၺ်ႇၼႆ မၼ်းတေပိၵ်ႉဝႆႉၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ႁႂ်ႈၽုၺ်ႇပၼ်တီႈၼႆႈၶႃႈၼေႃႈ။ ပေႃးၽုၺ်ႇပၼ်ၸိူင်ႉၼႆၵေႃႈ မၼ်းတေၶိုၼ်းထူဝ်းၶဝ်ႈဢွၵ်ႇလႆႈမိူၼ်ၵဝ်ႇၶိုၼ်းၼႆၶႃႈၼေႃႈ။ မၼ်းဝႃႈ ပီႈၼွင်ႉၶဝ် တေတွင်းၵၼ်ၼေႃႈၶႃႈၼေႃႈ။ မၼ်းၸင်ႇဝႃႈ ပေႃးႁဝ်းလုၵ်ႉတၢင်းတႂ်ႈဢၢၼ်ႇၶိုၼ်ႈၼႆၵေႃႈ ၼိုင်ႈ သွင် သၢမ် ၼၼ်ႉၶႃႈၼႃႇ၊ ပဵၼ်လွၵ်းသၢမ်ၶႃႈၼေႃႈ။ မၼ်းဝႃႈ တေပွင်ႇၸႂ်ၵၼ်ၼေႃႈၶႃႈၼႃႇ။ သင်ဝႃႈဢမ်ႇပွင်ႇၸႂ်ၼႆၵေႃႈ တၵ်ႉထၢမ်မႃးတီႈၼႂ်းၾဵတ်ႉပုၵ်ႉသုၼ်ႇတူဝ်ၶႃႈႁဝ်းလႆႈၶႃႈၼေႃႈ။ ထၢမ်မႃးလႆႈတႃႇသေႇၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉဢူၺ်းၵေႃႉၶဝ် တီႈဢၼ်တူၺ်းႁၼ်တေႃႇပေႃးသုတ်းၶႃႈၼေႃႈ။ မႂ်ႇသုင်ၶႃႈ။